ၵၢၼ်ဢၼ်ႁႂ်ႈႁဵတ်းႁူင်းငၢၼ်းမၢၵ်ႇမူင်ႈၸွမ်းၵၼ်ၼေႃႈၼႆႉ။ လူဝ်ႇႁႅင်းၸတ်းပၼ်ႁႂ်ႈပိူၼ်ႈၼႆလႃႈ။ ၸႂ်ၵၢၼ်ဢၼ်ႁႂ်ႈႁဵတ်းႁူင်းငၢၼ်းမၢၵ်ႇမူင်ႈၸွမ်းၵၼ်ၼေႃႈၼႆႉ။ လူဝ်ႇႁႅင်းၸတ်းပၼ်ႁႂ်ႈပိူၼ်ႈၼႆလႃႈ။ လႄႈ မိူဝ်ႈလဵဝ်ၼႆႉ ၸၢင်ႈဝႃႈႁိုဝ်ၶိုၼ်း။ မၼ်းၸႂ်လၢႆဢႃႈ။ ၵေႃႈ ၶေႃႈၵိၼ်။ ဢေႃႈ ၸႂ်ဢႃႈ မႂ်းလၢတ်ႈၼႄဢီႈလူး တေႃႈလဵဝ်ပဵၼ်ႁိုဝ်ၽွင်ႈ။ မႃးၼင်ႈလၢတ်ႈတွၼ်ႈၵမ်းၼႆႉ။ ဢူဝ်ႇၶေႇ မၼ်းႁိုဝ်မၼ်းႁႃဝႆႉတေႃႈလဵဝ်ၼႄႇ။ မိူၼ်ၼင်ႇၸႃႉၵေႃႈႁၼ်ၼႆႉၼႃႇ ၶုၼ်ၼိုင်ႈၵေႃႈ ဢမ်ႇၶႂ်ႈမီးမိူၼ်ၵၼ်ၼႃႇ။ ႁဝ်းၵေႃႈမိူၼ်ၵၼ်ၼႃႇ။ ၼႆႉႁဝ်းလဵၵ်ႉသိုဝ်ႉလူတ်ႉၼႃႇ 400,000 ၼေႃႈၼႃႇ။ ၸႃႉႁိုဝ်ၶိုၼ်း ၶွႆႈၸတ်းပၼ်မိူၼ်ၵၼ် လုၵ်ႉမိူဝ်ႈလဵဝ်။